မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၽူဝ်ၸၢႆးၵေႃႉၼိုင်ႈ မီးမေးႁႃႈၵေႃႉ ယဝ်ႉၵေႃႈ မီးလုၵ်ႈ 10 ပၢႆ ၽဝၸၢတ်ႈပၢၼ်မၼ်းၼႆႉ ပဵၼ်ႁိုဝ် မီးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆၼေႃႈ။ ၵမ်းၼႆႉ ထႅင်ႈတွၼ်ႈၼိုင်ႈၶႃႈ မီးၼၢင်းယိင်းၵေႃႉၼိုင်ႈၼေႃႈ ထုၵ်ႇၺႃးၽူဝ်ၸၢႆးတၢင်းဢွၼ်ႊလၢႆႊ ယွၵ်ႇလႅၼ် ယွၵ်ႇလႅၼ်လၢႆလၢႆ ၵူၺ်းဢမ်ႇၵႃးၶႃႈၼေႃႈ သုမ်းပႃးငိုၼ်း ႁူဝ်သႅၼ်မၼ်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်ၼႆႉ ဢွၼ်တၢင်းၶႃႈ။ ၼႆႉၵေႃႈ မီးၽူဝ်ၸၢႆးၵေႃႉၼိုင်ႈၶႃႈၼေႃႈ မၼ်းၸၢႆးၼႆႉ မီးမေးၼၢင်းႁႃႈၵေႃႉၶႃႈ သေၵေႃႈ မီးလုၵ်ႈၼႆႉ 10 ပၢႆ ၸိူင်ႉၼႆၶႃႈဢေႃႈ။ ပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး လွင်ႈတၢင်းၽူဝ်ၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ James Bartlett ၼႆၶႃႈဢေႃႈ။ မၼ်းၸၢႆးၼႆႉ ပဵၼ်ၵူၼ်းႁဵတ်းၵၢၼ် ၵဵဝ်ႇၵပ်းလွင်ႈၵၢၼ်ပၢႆးမွၼ်း ၵၢၼ်ႁႆႇတိုင်ႈ ၸိူင်ႉၼႆၶႃႈၼႃႇ။ ယူႇသဝ်းဝႆႉတီႈ Los Angeles မိူင်းဢမေႇရိၵႃႇ ဢႃႇယုဢသၢၵ်ႈမီး 30 ပီၶႃႈ။ မၼ်းၸၢႆးၼႆႉၶႃႈၼေႃႈ မီးမေးၼၢင်းႁႃႈၵေႃႉၼႆၶႃႈ။ ပေႃးယဝ်ႉၵေႃႈ မီးလုၵ်ႈတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ မၼ်းၸၢႆးၼႆႉ ဢႃႇယု 30 ပီ ဢမ်ႇၸႂ်ႈၶႃႈ။ မေးမၼ်း ဢၼ်မီးၸိုဝ်ႈဝႃႈ ၶႃႇမေႇရွၼ်ႇၼႆႉ ဢႃႇယုလႆႈ 29 ပီ၊ ၸႅၼ်ႇသီႇၵႃႇ ဢႃႇယုလႆႈ 31 ပီ၊ တေႇတႃႇ ဢႃႇယု 28 ပီ၊ ၵႅပ်ႉပီႇ ဢႃႇယု 30 ပီ လႄႈ တႆႇယႃႇၼႃႇ ဢႃႇယု 30 ပီ ၼႆၼေႃႈ။ ဢႃႇယုၶဝ်ၼႆႉၵေႃႈ တေဢမ်ႇပေႃးပၢႆပိူင်ႈၵၼ်ၼႆၶႃႈၼေႃႈ။ ဢၼ်တီႈမၼ်းၸၢႆးဢုပ်ႇလႄႈဢဝ် ဢွၼ်တၢင်းပိူၼ်ႈၼႆႉတႄႉၵေႃႈ တေပဵၼ် ၶႃႇမေႇရွၼ်ႇ လႄႈ ၸႅတ်ႉသီႇၵႃႇ ၼႆၶႃႈၼေႃႈ။ မၼ်းၸၢႆးလႄႈတင်းမေးၼၢင်းသွင်ၵေႃႉၼႆႉ ၶဝ်ယူႇၸွမ်းၵၼ်မႃးၵေႃႈ ၶၢဝ်းတၢင်းႁိုင် 13 ပီ ၸိူင်ႉၼႆယဝ်ႉ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ ၶဝ်ၵေႃႈမီးလုၵ်ႈတင်းမူတ်းၵေႃႈ တေမီးယူႇ 11 ၵေႃႉ ႁဵတ်းၸိူင်ႉၼႆၶႃႈ။ မၼ်းၸၢႆးလၢတ်ႈဝႃႈ ပေႃးဝႃႈတူၺ်း ႁဵတ်းၸိူင်ႉၼႆၶႃႈၼေႃႈ မီးမေးၼမ် မီးလုၵ်ႈၼမ်ၼႆ ပေႃးထၢမ်ဝႃႈ ၸွင်ႇမီးတၢင်းသိူဝ်းႁႃႉၼႆ မၼ်းၵေႃႈမီးတၢင်းသိူဝ်းၼႆၶႃႈၼေႃႈ။ မၼ်းၸၢႆးၼႆႉၵေႃႈ မိူဝ်ႈဢွၼ်တၢင်းၼႆႉ ပိူၼ်ႈၵေႃႈဝႃႈ မၼ်းၼႆႉပဵၼ်ၵူၼ်းၸႂ်ၼမ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢဝ်ၵႂႃႇမႃး မၼ်းၵေႃႈဝႃႈ ပိူၼ်ႈၼၼ်ႉၵေႃႈ ဢဝ်မေးလၢႆလၢႆၵေႃႉ ႁဵတ်းၸိူင်ႉၼႆႁႅဝ်လႄႈ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၵေႃႈမီးမေးႁႃႈၵေႃႉသေ မီးလုၵ်ႈ 10 ပၢႆသေၵေႃႈ ၼႃႈႁိူၼ်းၶဝ်ၵေႃႈ မီးလွင်ႈၵျေႃႇမူၼ်ႈယူႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပၼ်ႁႃၵေႃႈမီး မိူၼ်ၼင်ႇ တေၵႆႉၺႃးဝႃႈ ဢမ်ႇပၼ်ၶၢဝ်းယၢမ်း ၵူႈၵေႃႉၽဵင်ႇပဵင်းၵၼ် ပႃးၸဵမ်လွင်ႈယၢပ်ႇၽိုတ်ႇ လွင်ႈငိုၼ်းလွင်ႈတွင်းလႄႈ ၸိူဝ်းၼႆႉၼေႃႈ။ တႃႇတေႁႃငိုၼ်းမႃးလဵင်ႉမေး လႄႈ လုၵ်ႈပဵၼ် 10 ပၢႆ ၸိူဝ်းၼႆႉ မၼ်းၵေႃႈဢမ်ႇငၢႆႈၼႆၶႃႈၼေႃႈ။ မၼ်းၵေႃႈမီးလွင်ႈလႆႈမႆႈၸႂ်ယူႇ ၼႂ်းတွၼ်ႈၶွင်လွင်ႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈတူၺ်းၼႆ ဢဝ် မိူၼ်ႁၢင်ႈၶဝ်ၼႆႉ ၵျေႃႇၼႃႇၼေႃႈ မီးပဵၼ်လၢႆၵေႃႉ သင်သေၼႆၶႃႈၼေႃႈ။ ဢၼ်တီႈၶဝ်ၵျေႃႇ မီးတၢင်းသိူဝ်းၸႂ်ၵေႃႈမီးယူႇ၊ ဢၼ်ယၢပ်ႇၽိုတ်ႇလႄႈ ဢၼ်လႆႈမႆႈၸႂ်ၵေႃႈ မီးယူႇမိူၼ်ၵၼ်ၼႆၶႃႈဝႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်း ဢၼ်ၼႆႉၵေႃႈ ပဵၼ်ၽေးတၢင်းႁၵ်ႉၶႃႈၼေႃႈ။ ၼၢင်းၵေႃႉၼႆႉၵေႃႈ ထုၵ်ႇၺႃးၽူႈၸၢႆးၶႃႈၼေႃႈ ဢၼ်လၢတ်ႈဝႃႈ ပဵၼ်ၽူႈယႂ်ႇၵူၼ်းလူင် ဝႃႈပဵၼ်ၵူၼ်းမီးငိုၼ်းမီးတွင်း မီးၸၼ်ႉမီးထၢၼ်ႈၼႆ ၸိူဝ်းၼႆႉ မႃးဢုပ်ႇမႃးၵဝ်းႁႂ်ႈၼႆၶႃႈၼေႃႈ။ မၼ်းၼၢင်းၵေႃႈ ယုမ်ႇႁေၵေႃႈ ၽူႈၸၢႆးၼၼ်ႉသမ်ႉၼႆ ပၢႆယွၵ်ႇလႅၼ်ဢဝ်ငိုၼ်းထႅင်ႈ သုမ်းငိုၼ်းၵႂႃႇၼႆႉ ပဵၼ်သႅၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2025 ၼၼ်ႉၶႃႈ မီးၼၢင်းသၢဝ်ၽႅတ်ႉ ဢႃႇယုလႆႈ 49 ပီ မၼ်းၼၢင်းၼႆႉ တိူဝ်ႉၸႂ်ၼႃႇၼႆၶႃႈဝႃႈၼေႃႈ ထုၵ်ႇၺႃးၽူႈၸၢႆးယွၵ်ႇလႅၼ်ၼႆသေလႄႈ မၼ်းၸၢႆးၼႆႉၵေႃႈ ၵႂႃႇယွၼ်းတၢင်းၸွႆႈထႅမ်တီႈ ၽဵတ်ႉၵလႃႉထီႉၸၵျႃႉၼေႃႈ ဝႃႈထုၵ်ႇၺႃးၽူႈၸၢႆး ဢႃႇယုလႆႈ 51 ပီၶႃႈ လၢတ်ႈဝႃႈပဵၼ်ပလိၵ်ႈ ၸၼ်ႉသုင် ႁႅဝ်ၵေႃႈ ႁူႉၸၵ်းၽူႈယႂ်ႇၵူၼ်းလူင်တင်းၼမ်ႁႄႉၼႆၶႃႈၼေႃႈ။ လွမ်ၶျေႃးဢဝ်ငိုၼ်းမၼ်းၼၢင်းၼႆႉ သဵင်ႈၵႂႃႇပဵၼ် 100,000 ၸိူဝ်းၼႆႉ လိူဝ်သေၼၼ်ႉၵေႃႈ ယင်းထုၵ်ႇၺႃးလွၵ်ႇငိုတ်ႈဝႃႈသင်ဝႃႈၸိူဝ်းၼႆႉပႃး။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ မႆႈၸႂ်ဝႃႈ တေဢမ်ႇမီးလွင်ႈႁူမ်ႇလူမ်ႈ ၼႂ်းၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ႁႄႉၼႆၶႃႈဢေႃႈ။ မၼ်းၼၢင်းၶႂ်ႈၼႄဝႃႈ လႆႈႁူႉၸၵ်းၵၼ်တင်းၽူႈၸၢႆးၼၼ်ႉ တၢင်းဢႅပ်ႉပလီႇၶေးသျိၼ်း တိၵ်ႉတွၵ်ႉၶႃႈၼေႃႈ သီလမ်ၶႃႈၼႃႇ။ မိူဝ်ႈပၢႆပီ 2024 တီႈပူၼ်ႉမႃးၵေႃႈ တေလႆႈဝႃႈ ဢမ်ႇပေႃးႁိုင်သင်ၼႆၶႃႈၼေႃႈ။ ၽူႈၸၢႆးၼၼ်ႉတႄႉၵေႃႈ မီးၸိုဝ်ႈဝႃႈ ၼၢႆးသူဝိတ်ႉၶႃႈ။ ႁႅဝ်ၵေႃႈ ၸႂ်ႉတိုဝ်းပႃး ၸိုဝ်ႈၶိူဝ်းႁိူၼ်း ၵူၼ်းယႂ်ႇၵူၼ်းလူင် ႁဵတ်းၼႆၼေႃႈ ပဵၼ်လၢၼ်ၶွင်ၽူႈယႂ်ႇၵူၼ်းလူင် ဝႃႈသင်သင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ မၼ်းၼၢင်းၼႆႉၵေႃႈ ဢလူဝ်ႇဝႆႉထၢင်ႇယႂ်ႇၶႃႈၼေႃႈ။ ၵေႃႈတူၵ်းလူင်းပဵၼ်ၵေႃႉႁၵ်ႉၵၼ်မႃးၸိူင်ႉၼႆၶႃႈ။ ဝၢႆးလင်သေၶႃႈ တူၵ်းလူင်းပဵၼ်ၸူႉႁၵ်ႉၵၼ်မႃး ဢမ်ႇပႆႇပေႃးႁိုင်သင်ၶႃႈၼႃႇ။ တၢင်းၾၢႆႇၽူႈၸၢႆးၼႆႉၵေႃႈ လၢတ်ႈဝႃႈ ပဵၼ်ပလိၵ်ႈၾၢႆႇၽဵဝ်ႈမွတ်ႇယႃႈမဝ်းၵမ်ၼႆသေလႄႈ လႆႈဢွၵ်ႇပိုၼ်ႉတီႈ လႆႈၵႂႃႇတႂ်ႈၵႂႃႇၼိူဝ် ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ မႃးယွၼ်းယိမ်ငိုၼ်းမၼ်းၼၢင်းႁႄႉၼႆၼႃႇ။ ဢၼ်ယွၼ်းယိမ်ငိုၼ်းမၼ်းၼၢင်းၼႆႉတႄႉ ပွၵ်ႈဢိတ်းပွၵ်ႈဢွတ်း မၢင်ပွၵ်ႈၵေႃႈ ပဵၼ်မိုၼ်ႇၸိူင်ႉၼႆၶႃႈၼေႃႈ ႁူဝ်ႁဵင်ႁူဝ်မိုၼ်ႇမၼ်းႁႄႉၼႆၼေႃႈ။ ၽူႈၸၢႆးၼၼ်ႉၵေႃႈ လၢတ်ႈဝႃႈ တေဢဝ်ၵႂႃႇၸႂ်ႉၸၢႆႇၼႂ်းၵၢၼ် တွၼ်ႈၼၼ်ႉတွၼ်ႈၼႆႉ ၵေႃႈ ယွၼ်ႉပိူဝ်ႈဝႃႈ တႃႇတေဢဝ်ငိုၼ်းၵွၼ်ႈၼၼ်ႉ မီးလွင်ႈတၢင်းယၢပ်ႇသင်သင်ၶဝ်ၼႆႉၵေႃႈ မေႃလၢတ်ႈၼႃႇၼၼ်ႉၶႃႈၼေႃႈ။ မၼ်းၼၢင်းၼႆႉၵေႃႈ ႁၵ်ႉၵေႃႈႁၵ်ႉ ယဝ်ႉၵေႃႈ ယုမ်ႇၸႂ်ႁေၵေႃႈ ဢူၼ်းပၼ် ဢူၼ်းပၼ်ၵမ်းဢိတ်းၵမ်းဢွတ်း ဢဝ်ၵေႃႈ ဢဝ်မႃးႁူမ်ႈငိုၼ်းၵေႃႈ ပဵၼ်ၵႂႃႇ 100,000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈၶႃပဵၼ်ၸူးႁၵ်ႉၵၼ်ၼၼ်ႉ ၾၢႆႇၽူႈၸၢႆးၼႆႉၵေႃႈ ၸူဝ်းၵႂႃႇတၢင်ႇၸႄႈတွၼ်ႈ ႁဵတ်းၸိူင်ႉၼႆ လၢတ်ႈဝႃႈ ၵႂႃႇႁဵတ်းၵၢၼ် ၵႂႃႇထတ်း ၵူၼ်းဢၼ်ၵေႃႈ မိူၼ်ၸိူင်ႉဝႃႈ ၵႂႃႇၽဵဝ်ႈမူၺ်ႉယႃႈမဝ်းၵမ် ဝႃႈသင်ဝႃႈၸိူင်ႉၼႆႁေလႄႈ ပွႆႇႁႂ်ႈမၼ်းၼၢင်းၼႆႉၶႃႈၼႃႇ ၼွၼ်းပႂ်ႉယူႇတီႈႁွင်ႈ ႁင်းၵူၺ်းၵေႃႉလဵဝ်ၶႃႈၼေႃႈ။ ၽူႈၸၢႆးၼၼ်ႉၵေႃႈ ႁၢႆတူဝ်ၵႂႃႇပဵၼ်လၢႆၸူဝ်ႈမူင်းၼႆႉၼႃႇ။ ၽိူဝ်ႇဝႃႈပွၵ်ႈမႃးၵေႃႈ လၢတ်ႈဝႃႈ ၵႂႃႇႁဵတ်းၵၢၼ်ၼႃႇ ပွၵ်ႈမႃးယဝ်ႉဝႃႈသင် ၸိူင်ႉၼႆၼႃႇၼေႃႈ လႅၼ်ႈၵႂႃႇလႅၼ်မႃးႁေ ႁဵတ်းၼႆ မၼ်းၼၢင်းၵေႃႈယုမ်ႇ ႁဵတ်းၸိူင်ႉၼႆၶႃႈၼေႃႈ။ လိုၼ်းသုတ်းၼႆႉ ၽူႈၸၢႆးၵေႃႉၼႆႉၵေႃႈ ယွၼ်းမၼ်းတႄႇၼႃႈႁိူၼ်းၶႃႈၼေႃႈ ၵေႃႈလၢတ်ႈဝႃႈ တေၸတ်းႁဵတ်းပွႆးပၢင်ၶႅၵ်ႇ တီႈသူၼ်မၢၵ်ႇမႆႉတီႈၼိုင်ႈ ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၵေႃႈ ၸူမ်းသိူဝ်းၶႃႈၼေႃႈ။ ၶဝ်ၼႆႉၵေႃႈ သမ်ႉပေႃးဢွၼ်ၵၼ် လိူၵ်ႈႁႃဝႅၼ်ဝႃႈ ႁၢင်ႈႁႅၼ်း ပိူဝ်ႈတႃႇတေၵိၼ်ၶႅၵ်ႇဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ႁေလႄႈ ႁူႉၼႃႇၼေႃႈ ၽူႈယိင်းၼႆႉ ပေႃးဝႃႈတေၵိၼ်ၶႅၵ်ႇဝႃႈသင်ဝႃႈ ၸိူင်ႉၼႆယဝ်ႉၼႆၵေႃႈ တေဢုပ်ႇတင်းဢူၺ်းၵေႃႉဢူၺ်းသီႈဝႃႈသင်ဝႃႈ ႁဵတ်းၼႆၼႃႇ။ မၼ်းၼၢင်းၼႆႉၵေႃႈ ၵႂႃႇလၢတ်ႈၼႄဢူၺ်းၵေႃႉမၼ်းဝႃႈ တေၵိၼ်ၶႅၵ်ႇယဝ်ႉၼႃႇ တီႈၼၼ်ႈတီႈၼႆႈ သင်သင် ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶဝ်ၵေႃႈထတ်းၵႂႃႇထတ်းမႃးႁေ ထတ်းတူၺ်းတီႈဢၼ်သူၼ် ဢၼ်တီႈၽူႈၸၢႆးလၢတ်ႈဝႃႈ တေၵႂႃႇႁဵတ်းပွႆး ဢၼ်ဝႃႈၼၼ်ႉၶႃႈၼႃႇ။ ၽိူဝ်ႇဝႃႈထၢမ်ၵႂႃႇထၢမ်မႃးၵေႃႈဝႃႈ ဢမ်ႇမီးလူး ဢမ်ႇမီးလွင်ႈလၢတ်ႈဢီႈသင်လူးၼၼ်ႉၼႃႇၼေႃႈ ဢမ်ႇမီးၽႂ်လႂ်မႃး မိူၼ်ၸိူင်ႉဝႃႈ ဢဝ်ၶၢဝ်းယၢမ်းဝႆႉ မႃးၸွင်းဝႆႉဝႃႈ တေႁဵတ်းပၢင်ၶႅၵ်ႇမိူဝ်ႈၼၼ်ႉမိူဝ်ႈၼႆႉၼႆ မၼ်းၵေႃႈဢမ်ႇမီးလူင် ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼၼ်ႁေၵေႃႈ မၼ်းၼၢင်းၵေႃႈဝူၼ်ႉဝႃႈ ဢဝ် ပေႃးၼၼ်တႄႉၵေႃႈ ထုၵ်ႇၺႃးယွၵ်ႇလႅၼ်ယဝ်ႉ ႁဵတ်းၸိူင်ႉၼၼ်ႁေလႄႈ မၼ်းၼၢင်းၼႆႉၵေႃႈ လႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼေႃႈ။ ၽိူဝ်ႇဝႃႈၵႂႃႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆ ၸဝ်ႈၼႃႈတီႈၶဝ်ၵေႃႈ ဢဝ်တၢင်းၽိတ်းၽူႈၸၢႆးၵေႃႉၼႆႉၶႃႈၼေႃႈ ႁွင်ႉၵႂႃႇတီႈလုမ်းတြႃးဝႃႈ ႁူင်းပလိၵ်ႈဝႃႈ ၸိူင်ႉၼႆႁေၼေႃႈ။ ၵမ်းၼႆႉ မၼ်းၸၢႆးၼႆႉၵေႃႈ သမ်ႉမေႃလၢတ်ႈၼႃႇၶႃႈၼႃႇ ဢဝ်ငိုၼ်းႁပ်ႉႁွင်းတူဝ် ဢဝ်ငိုၼ်းပၵၼ်တူဝ်ႁေၵေႃႈ ဢွၵ်ႇမႃးၶိုၼ်း ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၽူႈၸၢႆးၼႆႉၵေႃႈ ၶတ်းၸႂ်တိတ်းတေႃႇႁႃၽူႈယိင်းၵေႃႉၼႆႉ ႁဵတ်းၼႆၼႃႇ။ ၵူၺ်းၼႃႇ ၽူႈယိင်းၵေႃႉၼႆႉၵေႃႈ ဢမ်ႇႁပ်ႉသၢႆမၼ်းႁေၵေႃႈ ထိုင်တီႈႁွတ်ႈထိုင်ၵႂႃႇတီႈႁိူၼ်းၾၢႆႇၼၢင်းယိင်းၼေႃႈ ႁေၵေႃႈ ၵႂႃႇတႅမ်ႈလိၵ်ႈ ႁေၵေႃႈ ပၢႆႉဝႆႉတီႈၼႃႈၽၵ်းတူႁိူၼ်းဝႃႈ ယွတ်ႈၼွမ်းၼႃႇသင်သင်ၼႃႇ ၸိူင်ႉၼႆၶႃႈၼေႃႈ။ တၢင်းၾၢႆႇၼၢင်းယိင်းၵေႃႈ မႆႈၸႂ် ၵူဝ်မီးလွင်ႈႁူမ်ႇလူမ်ႈ ၵွပ်ႈပိူဝ်ႈဝႃႈ ၽူႈၸၢႆးၵေႃႉၼႆႉၵေႃႈ ႁၼ်ထိုင်တီႈႁိူၼ်းႁေၵေႃႈ ဢမ်ႇသင်ထုၵ်ႇၼႆ ၵူဝ်မၼ်းၵႂႃႇမေႃႉၵႂႃႇၵဝ်း ၵႂႃႇႁႃတၢင်းၽိတ်းတီႈႁိူၼ်း ဝႃႈသင်ဝႃႈ ႁဵတ်းၼႆၼေႃႈ။ ႁေလႄႈ မၼ်းၼၢင်းၼႆႉၵေႃႈ ၸင်ႇလႆႈၵႂႃႇယွၼ်းတၢင်းၸွႆႈထႅမ် တီႈၽဵၵ်ႇတူၼ်ႈၵႃႉ ဢဝ် ယွၼ်းၼမ်ၶႃႈ တီႈၽဵၵ်ႇၵႃႉ တီႈၸၵ်းၵႃႉ ႁေၵေႃႈ တၢင်ႇယိုၼ်ႈလိူင်ႈထိုင် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၼေႃႈ။ ၼင်ႇႁိုဝ်မၼ်းၼၢင်းသမ်ႉပေႃးတေမီးလွင်ႈႁူမ်ႇလူမ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းၼၢင်းၵေႃႈ သမ်ႉယူႇဝႆႉၵေႃႉလဵဝ်ပႃး ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ လွင်ႈယွၵ်ႇလႅၼ်ဝႃႈသင်ဝႃႈ ၸိူင်ႉၼႆၵေႃႈ တိူဝ်းၼမ်မႃးၼႃႇၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပေႃးဝႃႈတေဢုပ်ႇဢူဝ်းၽႂ် တေလဵင်ႉၵေႃႉၽႂ်ၵေႃႈ လီၽႅၼ်ႇတူၺ်းလီလီၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ သျႄးၵႂႃႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။